ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ပီႈပီႈပႃႈပႃႈၼွင်ႉၼွင်ႉၶဝ် ၵူႈၵေႃႉၵူႈတီႈၵူႈလႅၼ်ၶႃႈၼေႃႈ။ ဢေႃႈၶႃႈ မႃးႁဵတ်း DK ၸွမ်းၵၼ် ဝၼ်းၼိတ်ႉဝၼ်းၼွတ်ႉၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇ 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 ပွတ်းၼႆၶႃႈၼေႃႈ။ ၵႂၢမ်းတႆးတေပွင်ႇဝႃႈ ပွတ်းၼႆၶႃႈၼေႃႈ။ တွၼ်ႈတႃႇၼႆႉ ၵႂၢမ်းတႆးတေပွင်ႇဝႃႈ ပွတ်းၼႃႇ ပွတ်းၼႆၶႃႈၼေႃႈ။ ဢၼ်ၼႆႉ ပွတ်းၼႃႇၼႆၶႃႈၼေႃႈ။ ၶူၼ်တႃႇ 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 ၵႂၢင်ႈ ၵႂၢင်ႈၼႃႇၼႆၶႃႈၼေႃႈ။ ပွတ်းယဝ်ႉၵေႃႈ ၵႂၢင်ႈၼႃႇၼႆၶႃႈၼေႃႈ။ ၶူၼ်တႃႇ ၵႂၢင်ႈၼႃႇၼႆၶႃႈၼေႃႈ။ သျႄးၸႂ်ႉတႃႇ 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 ၵႅပ်ႈ ၵႅပ်ႈၼႃႇၼႆၶႃႈၼေႃႈ။ ၵႅပ်ႈၼႃႇၼႆၶႃႈၼေႃႈ။ တူဝ်တႃႇ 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 ၼမ်ၼႆၶႃႈၼေႃႈ။ ၼမ် ၼမ် ၼမ်ၼႃႇ ၸိူင်ႉၼႆၶႃႈၼေႃႈ။ တူဝ်တႃႇ ၼမ်ၼႆၶႃႈၼေႃႈ။ ထႅင်ႈၵမ်းၶႃႈ တွၼ်ႈတႃႇ တွၼ်ႈတႃႇ ပွတ်းၼႆၶႃႈၼေႃႈ။ ၶူၼ်တႃႇ ၶူၼ်တႃႇ ၵႂၢင်ႈ။ သျႄးၸႂ်ႉတႃႇ ၵႅပ်ႈ။ တူဝ်တႃႇ ၼမ်။ ဢေႃႈၶႃႈ ၵမ်းၼႆႉ ၼႃႈသွင်ၼႆၶႃႈၼေႃႈ။ ဢေႃႈၶႃႈ သၢဝ်တႃႇ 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 ဢေႇၼႆၶႃႈၼေႃႈ။ ၵႂၢမ်းတႆးတေပွင်ႇဝႃႈ ဢေႇၼႆၶႃႈၼေႃႈ။ သၢဝ်တႃႇၼၼ်ႉတေပဵၼ် ဢေႇၼႆၶႃႈၼေႃႈ။ သူတႃႇ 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 ၵူၼ်းပီးၼႆၶႃႈၼေႃႈ။ ၵူၼ်းပီးၼႆၶႃႈ မၼ်းတေပွင်ႇဝႃႈ ၵူၼ်းပီးၼႆၶႃႈၼေႃႈ။ သူတႃႇ မၼ်းတေပွင်ႇဝႃႈ ၵူၼ်းပီးၼႆၶႃႈၼေႃႈ။ သီတႃႇ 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 ၵူၼ်းယွမ်ၼႆၶႃႈၼေႃႈ။ မၼ်းတေပွင်ႇဝႃႈ ၵူၼ်းယွမ်ၼႆၶႃႈ။ ၵူၼ်းယွမ်ၼႆၶႃႈၼေႃႈ။ ႁူဝ်တႃႇ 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 ၼႃ ၼႃၼႆၶႃႈၼေႃႈ။ မၼ်း ဢၼ်ၼႆႉ ၼႃ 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 ၼႃၼႆၶႃႈၼေႃႈ။ ႁူဝ်တႃႇ ၼႃၼႆၶႃႈၼေႃႈ။ ထႅင်ႈၵမ်းၶႃႈ သၢဝ်တႃႇ သၢဝ်တႃႇ ဢေႇၼႆၶႃႈၼေႃႈ။ သူတႃႇ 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 ၵူၼ်းပီးၼႆၶႃႈၼေႃႈ။ သီတႃႇ သီတႃႇ ၵူၼ်းယွမ်ၼႆၶႃႈၼေႃႈ။ ႁူဝ်တႃႇ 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 ၼႃ ၼႃၼႆၶႃႈၼေႃႈ။ ၼႃ ၼႃ ၸိူင်ႉၼႆၵေႃႈလႆႈၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ယႃႇပေလိုမ်း ၵူတ်းသျႄး ၵူတ်းထုၵ်ႇၸႂ်ၵၼ်ဝႆႉၶႃႈၼေႃႈ။ ယဝ်ႉၵေႃႈ ယႃႇပေလိုမ်း ၵူတ်းတိတ်းတၢမ်းၵၼ်ဝႆႉၶႃႈ။ ယိၼ်းလီႁပ်ႉတွၼ်ႈ ၵူႈၵေႃႉၵူႈတီႈၵူႈလႅၼ်ၶႃႈၼေႃႈ။ ပီႈၼွင်ႉတၢင်းမိူင်းတႆး ပီႈၼွင်ႉတၢင်းမိူင်းထႆး ပီႈၼွင်ႉတၢင်းမိူင်းၶႄႇၶႃႈၼေႃႈ။ ယိၼ်းလီႁပ်ႉတွၼ်ႈ ၵူႈၵေႃႉၵူႈတီႈၵူႈလႅၼ်ၶႃႈ။ မႂ်ႇသုင်ၵူႈၵေႃႉၶႃႈ တီႈမႃးႁဵတ်းၼႃႈၸွမ်းၵၼ် ဝၼ်းၼိတ်ႉဝၼ်းၼွတ်ႉၶႃႈၼေႃႈ။ မႂ်ႇသုင်ၶႃႈ။